မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇ တွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇဝႆႉ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢုပ်ႇဢူဝ်းၵၼ်သေၵေႃႈ တမ်းပိူင်ဢွၵ်ႇမႃးယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမႄႈသၢႆၶႃႈ ၺွပ်းတႄႉ မၢပ်ႇမႆတႄႉယဝ်ႉၼႆဢေႃႈ တွၼ်ႈတႃႇ လူတ်ႉၵႃးႁပ်ႉၸၢင်ႈသၢမ်လေႃႉ ဢၼ်လုၵ်ႉမႃးတီႈတၢင်းၾင်ႇတႃႈၶီႈလဵၵ်း သေၵေႃႈ ၶဝ်ႈမႃးၼႂ်းပိုၼ်ႉတီႈမႄႈသၢႆ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မီးလွင်ႈမၵ်းမၼ်ႈဝႃႈ သင်ၸိူဝ်ႉၼင်ႇဝႃႈ ပီႈၼွင်ႉတၢင်းဝဵင်းတႃႈၶီႈလဵၵ်းၼႆႉၶႃႈၼႃႇ ဢဝ်တင်းလူတ်ႉသၢမ်လေႃႉ သေၵေႃႈ ၵိုတ်းပႂ်ႉႁပ်ႉၵူၼ်း ပေႃးဝႃႈၼႆၸိုင်ၼႆ တေၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ ၺႃးမၢပ်ႇမႆ 5000 ဝၢတ်ႇၼႆဝႃႈ။ သင်ဝႃႈၽူႈလႂ်ၽႂ် ဢမ်ႇမီးငိုၼ်းပၼ်ၵႃႈမၢပ်ႇမႆၼႆၵေႃႈ တေၺႃးဢဝ်တူဝ်ၼႆႉ သူင်ႇၵႂႃႇတီႈလုမ်းတြႃး ပေႃးယဝ်ႉၵေႃႈ ပိူၼ်ႈတေဢဝ်ၶင်ၼေႃႈ ၼိုင်ႈၶိုၼ်းလႂ်ၼႆႉ ပိူၼ်ႈတေသွၼ်ႇပဵၼ် 500 ဝၢတ်ႇၼႆၶႃႈဝႃႈ။ ဢေႃႈ ၵေႃႈပေႃးဝႃႈ 10 ၶိုၼ်းၼႆၵေႃႈ ပဵၼ် 5000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ သင်ၸိူဝ်ႉၼင်ႇဝႃႈ ႁေႃႈလူတ်ႉသၢမ်လေႃႉၵႂႃႇတၢင်းၾင်ႇမႄႈသၢႆၶႃႈၼေႃႈ ပေႃးဝႃႈထုၵ်ႇၺႃးတီႉၺွပ်းၵုမ်းတူဝ်ၼႆၸိုင် ပိူၼ်ႈတေမၢပ်ႇမႆ 5000 ပေႃးဢမ်ႇမီးငိုၼ်း 5000 ပၼ်ၵေႃႈ တေလႆႈတူၵ်းၶွၵ်ႈ 10 ၶိုၼ်း။ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼႆဝႃႈၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇမႄႈသၢႆၼိဝ်း တၢင်ႇဝႆႉၼႆၶႃႈ။ လွင်ႈၼႆႉ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေႁူႉယဝ်ႉၼေႃႈ မၢင်ၸိူဝ်းၵေႃႈ တေဢမ်ႇပႆႇႁူႉၼႆၶႃႈၼႃႇ ၵေႃႈသိုပ်ႇမွၵ်ႇလၢတ်ႈပၼ်ၵၼ်ၵႂႃႇသေၵမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ပွင်ႇၵႂၢမ်းၶႃႈၼေႃႈ ယွၼ်ႉသင်တေလႆႈႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၼႆၶႃႈဝႃႈ။ ၶၢဝ်ႇငၢဝ်းဢၼ်လႆႈႁၼ်ၸမ်ႁဝ်းဝၼ်းမိူဝ်ႈၼႆႉ ၶၢတ်ႇတႂ်ႈတႃ ဢမ်ႇလႆႈၵေႃႈ ပဵၼ်မိူင်းဢၼ်ယူႇတိတ်းၸပ်းလႅၼ်လိၼ်ၵၼ် မိူင်းတေႃႇမိူင်း။ မိူင်းတႆးၼႆႉ ၶဝ်ႈပႃးၼႂ်းၸိုင်ႈမိူင်းႁူမ်ႈတုမ် မိူဝ်ႈပီ 1947 လိူၼ်ထူၼ်ႈ 2 ဝၼ်းထီႉ 12 ၵွၼ်ႇပႆႇလႆႈပဵၼ်မိူင်းလွတ်ႈလႅဝ်းၵွၼ်းၶေႃ တႂ်ႈမိူင်းဢိင်းၵလဵတ်ႈၼၼ်ႉယဝ်ႉ။ ယွၼ်ႉမီးဝၼ်းလူင်းလၢႆးမိုဝ်း ႁဵတ်းၸိုဝ်ႈပဵၼ်ဝၼ်းမိူင်းႁူမ်ႈတုမ်မႃးလႄႈ တႃႇတေၽၢတ်ႇၽႄၵၼ်ၵႂႃႇၼၼ်ႉ ပဵၼ်ဢၼ်ယၢပ်ႇယဵၼ်းဝႆႉယဝ်ႉ။ ပိူင်ပိုင်းၸိုင်ႈမိူင်း 1947 မီးတွၼ်ႈၽၢတ်ႇဢွၵ်ႇဝၢႆး 10 ပီ ပုၼ်ႈတႃႇမိူင်းတႆးလႄႈမိူင်းယၢင်းၼႆၵေႃႈ ၼႂ်းပိူင်ပိုင်းၸိုင်ႈမိူင်း 1974 လႄႈ 2008 ၼႆႉ ဢမ်ႇမီးယဝ်ႉ။ သုၼ်ႇလႆႈၶွင်မိူင်းတႆးလႄႈယၢင်းလႅင် ႁၢႆဝႆႉယဝ်ႉ။ ၸိူင်ႉႁိုဝ်ၵေႃႈလီ လွင်ႈသုၼ်ႇလႆႈပုၼ်ႈၸၢဝ်းၶိူဝ်းၵူၼ်းမိူင်းတႆး လူဝ်ႇလႆႈလူဝ်ႇမီးလူဝ်ႇပဵၼ်ၼၼ်ႉ ပၢၼ်သိုပ်ႇပၢၼ် ဢမ်ႇဝႃႈတၢင်းၵၢၼ်သိုၵ်းလႄႈတၢင်းၵၢၼ်မိူင်း လႆႈမီးၵၢၼ်တေႃႇသူႈတုၵ်းယွၼ်းမႃးယူႇယဝ်ႉ။ ၸိုင်ႈမိူင်းတႆး ၸိုင်ႈတႆး ၾၢႆႇႁွင်ႇတိတ်းၸပ်းမိူင်းၶႄႇ ၾၢႆႇဢွၵ်ႇမိူင်းလၢဝ်း ၾၢႆႇၸၢၼ်းမိူင်းထႆး သၢႆၸိူဝ်ႉၶိူဝ်းၵေႃႈမိူၼ်ၵၼ် ၵူၺ်းၵႃႈ လႅၼ်ၶႅၼ်ႈၸိုင်ႈမိူင်းၼႆႉ ႁဵတ်းႁႂ်ႈလွင်ႈယူႇသဝ်းလႄႈ လွင်ႈထၢင်ႇႁၢင်ႈႁဝ်း ပိူင်ႈၵၼ်ပႅတ်ႈ။ မိူင်းတႆးၼႆႉ ႁဝ်းၶႃႈလႆႈႁူႉမႃးၸွမ်း ၽူႈယႂ်ႇၵူၼ်းလူင်လႄႈ ၼႂ်းလၢႆးလုၵ်ႉၽိုၼ်ႉ တေမၵ်းမၼ်ႈလၢတ်ႈၵၼ်မႃး တၢင်းၵႂၢင်ႈၽႅၼ်ႇလိၼ်မီး 62,500 လွၵ်းလၵ်းပၼ်ႇမူၼ်းၼႆ ၵူၺ်းၵႃႈ တၢင်းၵၢၼ်မိူင်းႁူမ်ႈတုမ် ၼႄဝႆႉတႄႉ တၢင်းၵႂၢင်ႈမိူင်းတႆးမီး 60,155 လွၵ်းလၵ်းပၼ်ႇႁွပ်ႇ ႁၢႆလၢႆဝႆႉ 2,345 လွၵ်းလၵ်းပၼ်ႇႁွပ်ႇ ႁၢႆပႃးၵႂႃႇတင်းလၢႆ လီၶူၼ်ႉသွၵ်ႈႁႃၶိုၼ်းယူႇ။ ၽႅၼ်ႇလိၼ်ၸိုင်ႈတႆး 60,155 လွၵ်းလၵ်း မၵ်းမၼ်ႈပဵၼ်တၢင်းၵၢၼ်ဝႆႉၼႆႉ မီးဝႆႉတႃႇၸိူဝ်ႉၸၢတ်ႈ ၸၢဝ်းၶိူဝ်းၼႂ်းၽႅၼ်ႇလိၼ်ၸိုင်ႈတႆး ႁႂ်ႈၸၢင်ႈလႆႈထၢင်ႇႁၢင်ႈ ၽုၵ်ႇသွမ်ႈႁဵတ်းႁႃၵိၼ်ၼိူဝ်မၼ်းလႄႈ ယူႇသဝ်းပူၵ်းပွင်လွတ်ႈလႅဝ်းၼၼ်ႉယဝ်ႉ။ ဢၼ်မီးၶေႃႈထၢမ်တႄႉ ယွၼ်ႉသင်ႁဝ်းဢမ်ႇယူႇသဝ်းၼိူဝ်မၼ်းသေ ပၢႆႈၽၢတ်ႇယၢၼ်ဢွၵ်ႇဝၢၼ်ႈဢွၵ်ႇမိူင်းပႅတ်ႈ။ ဢဝ်ၵႂၢမ်းၽူႈဢွၼ်ႁူဝ် ၽူႈမီးပိင်ႇၺႃႇႁဝ်းလၢတ်ႈၼႄၵေႃႈဝႃႈ ၽႅၼ်ႇလိၼ်ၸိုင်ႈတႆးၼႆႉ ဢမ်ႇလႆႈၵႂႃႇႁိမ်ၽႂ် ဢမ်ႇလႆႈၵႂႃႇပူၼ်ႉပႅၼ် ၶႂၢၵ်ႈဢဝ်ႁင်းၽႂ် ပဵၼ်ၽႅၼ်ႇလိၼ် ပူႇမွၼ်ႇၼၢႆးယႃႈႁဝ်း ထိင်းသိမ်း ၵေႃႇသၢင်ႈမႃးဝႆႉပၼ် ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ပီမၼ်းယဝ်ႉ။ ပိုၼ်းၼႄလၵ်းထၢၼ်ၸိုင်ႈမိူင်းတႆးၵေႃႈ မီးတင်းၼမ် ၵွပ်ႈပိူဝ်ႈၼႆလႄႈ ၵွၼ်ႇႁဝ်းတေပၢႆႈပႅတ်ႈၽၢတ်ႇယၢၼ်မၼ်းၼႆႉ ၸိုင်ႁဝ်းဢမ်ႇဝူၼ်ႉႁၼ်ဝႃႈ တႃႇမီးၽႅၼ်ႇလိၼ်ဝၢၼ်ႈမိူင်းၼိုင်ႈၽိုၼ်ၼႆႉ ၸွင်ႇမၼ်းႁဵတ်းလႆႈငၢႆႈငၢႆႈၼႆႁိုဝ်။ ဝူၼ်ႉႁၼ်ပႃးထႅင်ႈ ၸိူဝ်းပႆႇမီးၽႅၼ်ႇလိၼ်ပဵၼ်ၶွင်တူဝ်ၵဝ်ႇၼၼ်ႉ ၶတ်းၸႂ်ႁဵတ်းသၢင်ႈမႃးၼင်ႇႁိုဝ်။ ၸိုင်ႈတႆးၼႆႉ ဢဝ်တၢင်းၵႂၢင်ႈဝႃႈ တင်းမိူင်းႁူမ်ႈတုမ်ၼႆႉမီး 23% သီႇပုၼ်ႈၸမ်ၼိုင်ႈပုၼ်ႈလႄႈ ယႂ်ႇလိူဝ်တၢင်ႇၸႄႈမိူင်းတိူင်းတင်းမူတ်း။ ပေႃးတႅၵ်ႈတင်းမိူင်းထႆးသမ်ႉ 30% သၢမ်ပုၼ်ႈၼိုင်ႈပုၼ်ႈၸမ်ၸမ်ၼၼ်ႉယဝ်ႉ။ ဢဝ်တၢင်းၵႂၢင်ႈၽႅၼ်ႇလိၼ်ၸိုင်ႈတႆးဝႃႈ တင်းႁူဝ်ၵူၼ်းမိူင်းတႆးမီး 6.5 လၢၼ်ႉပၢႆ ဢၼ်ယူႇသဝ်းၼႂ်းမၼ်းၼႆႉ ၵိုင်ႇငၢမ်ႇပဵင်းပေႃးၵၼ်ၼႃႇ။ ႁူဝ်ၵူၼ်းတႆးမီးႁိမ်းႁွမ်း 4 လၢၼ်ႉၵေႃႉ ဢဝ်ၸွမ်းသဵၼ်ႈမၢႆႁူဝ်ၵူၼ်းပီ 2024 ဝႃႈ ငဝ်းလၢႆးႁူဝ်ၵူၼ်းၼႂ်းမိူင်းတႆး မိူင်းႁူမ်ႈတုမ်ၼႆႉ ဢိင်ဢိူဝ်ႇ ၽူႈဢွၼ်ႁူဝ်မၢၼ်ႈ ပၢၼ်သိုပ်ႇပၢၼ် ဢမ်ႇတြႃးၼိူဝ်မိူင်းၸၢဝ်းၶိူဝ်းလႄႈ ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်းသေ မီးပၢင်တိုၵ်းသိုၵ်းသိူဝ်မႃး တင်ႈတႄႇလႆႈလွတ်ႈလႅဝ်းၵွၼ်းၶေႃ 1948 လိူၼ်ထူၼ်ႈ 1 4 ဝၼ်း။ ၽူႈဢွၼ်ႁူဝ်မၢၼ်ႈဢၼ်သိုဝ်ႈယူဝ်း ဢမ်ႇႁဵတ်းၸွမ်းၶေႃႈလႆႈၸႂ်ပၢင်လူင် ဢဝ်ဢဵၼ်ႁႅင်းတပ်ႉသိုၵ်းၵုမ်းၵမ်ဢႃႇၼႃႇၸိုင်ႈမိူင်းမႃး ပၢၼ်ၼေႇဝိၼ်းမႃး တေႃႇထိုင်ပၢၼ်ယၢမ်းမိူဝ်ႈလဵဝ်။ ၸွမ်းၼင်ႇၸၢတ်ႈၸိုင်ႈလုမ်ႈၾႃႉ UNOCHA လႆႈပိုၼ်ၽႄႈၶေႃႈမုၼ်းၵႂႃႇ ၼႂ်းလိူၼ်ထူၼ်ႈ 7 ပီ 2026 ၼႆႉ ၵူၼ်းမိူင်းႁူမ်ႈတုမ်ၼီပၢႆႈဢွၵ်ႇၼွၵ်ႈမိူင်း 3.8 လၢၼ်ႉပၢႆ ဢၼ်လူဝ်ႇတၢင်းၸွႆႈလိူဝ်ၵေႃႈ ပဵၼ်ႁူဝ်သိပ်းလၢၼ်ႉၵေႃႉပၢႆၼႆယဝ်ႉ။ ၼႆႉပဵၼ်ၽွၼ်းယွၼ်ႈငဝ်းလၢႆးၵၢၼ်မိူင်း ဢမ်ႇၼိမ်သဝ်းလႄႈ တုမ်ႉယွၼ်ႈထိုင် လွင်ႈယူႇသဝ်းၵူၼ်းမိူင်း ႁၢဝ်ႈႁၢဝ်ႈႁႅင်းႁႅင်း။ လွင်ႈၸိူင်ႉၼႆ ၼႂ်းၸိုင်ႈတႆးပွတ်းႁွင်ႇ ၽွင်းပၢင်တိုၵ်း 1027 ပဵၼ်ၼၼ်ႉ ၵူၼ်းမိူင်းၼီဢွၵ်ႇပိုၼ်ႉတီႈဝၢၼ်ႈဝဵင်း ၼပ်ႉႁူဝ်သႅၼ်မိူၼ်ၵၼ်။ မိူင်းတႆးပွတ်းၸၢၼ်းၵေႃႈ ယၢမ်ႈလႆႈၶၢမ်ႇတၢမ်ႇ ယွၼ်ႉသိုၵ်းမၢၼ်ႈ ႁေႃႈလိုပ်ႈၵူၼ်းမိူင်း ၼႂ်းပီ 1996 ထိုင် 1998 လႄႈ ဢၼ်လႆႈၶၢႆႉပၢႆႈဢွၵ်ႇႁိူၼ်းယေးႁူဝ်ၵူၼ်း ဢမ်ႇယွမ်း 300,000 ပၢႆ။ ၸွမ်းၶေႃႈမုၼ်းလၢမ်းၶၢတ်ႈ မိူင်းထႆးဢွၵ်ႇဝႆႉ ပီ 2025 ႁႅင်းၵၢၼ်မိူင်းႁူမ်ႈတုမ် 4 လၢၼ်ႉပၢႆၼႆႉ ႁူဝ်ၵူၼ်းတႆးပၢႆႈၶဝ်ႈႁဵတ်းၵၢၼ်ၼႂ်းမိူင်းထႆး မီးၵႄႈ 800,000 ထိုင် 1.3 လၢၼ်ႉၵေႃႉ။ ၼႂ်းႁႅင်းၵၢၼ်ပၢႆႈၶၢမ်ႈမိူင်းၼႆႉ ႁူဝ်ၵူၼ်းတႆးမီး သီႇပုၼ်ႈၼိုင်ႈပုၼ်ႈ ဝႃႈၼႆၵေႃႈဝႃႈလႆႈ။ ၵမ်ႈၼမ်လႆႈႁဵတ်းၵၢၼ်ၵေႃႇသၢင်ႈ လုၵ်ႈၸၢင်ႈ ၵၢၼ်ၸွမ်းႁိူၼ်း ၵၢၼ်ၽုၵ်ႇသွမ်ႈ ၵၢၼ်ႁႆႈၼႃး ႁပ်ႉၵိၼ်ၸၢင်ႈ ဢၼ်မီးသုၼ်ႇႁဵတ်းလႆႈ ၼင်ႇလူင်ပွင်ၸိုင်ႈတမ်းပိူင်ဝႆႉ။ ဢဝ်ၸွမ်းသၢႆမၢႆလူင်ပွင်ၸိုင်ႈ မိူင်းႁူမ်ႈတုမ် ႁူဝ်ၵူၼ်းတႆးမွၵ်ႈ 4 လၢၼ်ႉၵေႃႉလႄႈ ပၢႆႈၶဝ်ႈမိူင်းထႆး 1.3 လၢၼ်ႉၵေႃႉၼၼ်ႉ ၼိူင်းၵၼ်ၼႆ ႁူဝ်ၵူၼ်းတႆးၼႂ်းမိူင်းတႆး ၵိုတ်းမွၵ်ႈ 2 ထိုင် 3 လၢၼ်ႉၼႆႉၵူၺ်း။ ၶေႃႈမုၼ်းၼႆႉ ပဵၼ်တႃႇၼပ်ႉသွၼ်ႇလႆႈဝႃႈ ငဝ်းလၢႆးမိူင်းႁဝ်းပဵၼ်ႁိုဝ်ဝႆႉၼႆယဝ်ႉ။ ၵၢၼ်ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်း ၶၢဝ်ႇငၢဝ်းဢၼ်ဢွၵ်ႇမႃးပွတ်းမိူင်းၶႄႇလႄႈ မိူင်းထႆးၼႆႉ လႆႈႁၼ်ဝႆႉ ပဵၼ်ၽႅၼ်ၵၢၼ်မႁႃႇပွင်ၵၢၼ်ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းၽႂ်မၼ်း။ ပူၼ်ႉမႃးၼႂ်းပီ 2025 ထိုင် 2026 ၼႆႉ ၾၢႆႇမိူင်းၶႄႇ မႄႈၶႂၢၵ်ႈၼင်လိၼ် ႁဵတ်းႁူဝ်ႉလႅၼ်လိၼ် ႁႂ်ႈပဵၼ်လႅၼ်ၶႅၼ်ႈတတ်းမိူင်းတေႃႇမိူင်း ၼႃႈလိၼ်တိတ်းၸပ်းမိူင်းတႆးမိူင်းၶၢင်ၼႆယဝ်ႉ။ တၢင်းယၢဝ်းလႅၼ်လိၼ်မိူင်းႁူမ်ႈတုမ် မိူင်းမၢၼ်ႈ မိူင်းၶၢင် မိူင်းတႆးလႄႈၶႄႇ မီးယူႇမွၵ်ႈ 1,323 လၵ်း 2,129 ၵီႇလူဝ်ႇမီႇတႃႇ။ ၼႃႈလိၼ်မိူင်းတႆးလႄႈၶႄႇ တိတ်းၸပ်းတၢင်းယၢဝ်းမီးမွၵ်ႈ 658 လၵ်း 1,060 ၵီႇလူဝ်ႇမီႇတႃႇ ဝႃႈၼႆၶႃႈ။ လွင်ႈႁဵတ်းႁူဝ်ႉလဵၵ်းတတ်းၶႅၼ်ႈၼႆႉ ပဵၼ်တႃႇၼႄၸႅင်ႈလႅင်းဝႃႈ ၼိုင်ႈ ၶွပ်ႇလႅၼ်ၸိုင်ႈမိူင်းထိုင်လႂ်၊ သွင် ၵႅတ်ႇၶႄၵူၼ်းလၵ်ႉၶဝ်ႈမိူင်း၊ သၢမ် ႁႄႉၵင်ႈလွင်ႈၵႃႉၶၢႆၼွၵ်ႈမၢႆမီႈ ၵၢၼ်မွင်ႇၶူဝ် လႄႈ ယႃႈမဝ်းၵမ်။ ၼွၵ်ႈလိူဝ်သေႁူဝ်ႉလႅၼ်လိၼ်ၵူၺ်းဢမ်ႇၵႃး တႃႇပႂ်ႉလူလွမ်ၸွမ်းလႅၼ်လိၼ်တၢင်းၶဝ်ႈမိူင်းၼႆႉ တိတ်းတင်ႈဝႆႉပႃးၵွင်ႈထႆႇ CCTV ၵူၼ်းပႂ်ႉႁူမ်ႇလူမ်ႈၸိူဝ်းၼႆႉထႅင်ႈ။ ၼႂ်းမိူင်းၶႄႇၼႆႉ မီးၵွင်ႈထႆႇၵူတ်ႇထတ်း CCTV ၵူၼ်းမိူင်း ၵူၼ်းၶဝ်ႈမိူင်းလႄႈ ပေႃးယၢမ်ႈလႆႈႁပ်ႉၶေႃႈမုၼ်းဝႆႉယဝ်ႉၼႆ တိုၼ်းထတ်းဢွၵ်ႇလႆႈဝႃႈ မၼ်းပဵၼ်ၽူႈလႂ်ၽႂ် ယူႇတီႈလႂ် မိူင်းလႂ်။ တေႃႈၼင်ႇၼၼ် မိူဝ်ႈပီ 2024 လိူၼ်ထူၼ်ႈ 2 ဝၼ်းထီႉ 6 ၼၼ်ႉ မိူင်းဢိၼ်းတီးယႃး ပိုၼ်ၽၢဝ်ႇတၢင်းၵၢၼ် တေၸႂ်ႉငိုၼ်း 3,100 လၢၼ်ႉတေႃႇလႃႇ တႃႇႁဵတ်းႁူဝ်ႉတတ်းလႅၼ်ၶႅၼ်ႈ မိူင်းၶျၢင်း ဢိၼ်းတီးယႃး ဢၼ်မီးတၢင်းယၢဝ်း 1,643 ၵီႇလူဝ်ႇမီႇတႃႇ။ တႄႇၸၢမ်းႁဵတ်းႁူဝ်ႉလႅၼ်ၶႅၼ်ႈ ၸဵမ်မိူဝ်ႈပီ 2020 ၼႆဢေႃႈ။ လွင်ႈတၢင်းႁဵတ်းႁူဝ်ႉလႅၼ်ၶႅၼ်ႈမိူင်းၼႆႉ ၼိုင်ႈ တႃႇႁႄႉၵင်ႈၵူၼ်းလၵ်ႉၶဝ်ႈမိူင်း၊ သွင် တႃႇႁႄႉၵင်ႈလွင်ႈတူင်ႉၼိုင်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ၊ သၢမ် တႃႇႁႄႉၵင်ႈၵၢၼ်ၵႃႉၶၢႆၼွၵ်ႈမၢႆမီႈ မွင်ႇၶူဝ်လႄႈ ယႃႈမဝ်းၵမ် ၸိူဝ်းၼႆႉ။ ပေႃးဝႃႈမႃးတူၺ်းတၢင်းမိူင်းထႆး ဢမ်ႇလႆႈငိၼ်းၽႅၼ်ၵၢၼ်တႃႇႁဵတ်းႁူဝ်ႉလႅၼ်ၶႅၼ်ႈမိူင်းတေႃႇမိူင်းၵေႃႈ ဢိင်ၼိူဝ်ႁႅင်းၵၢၼ် ဢၼ်လႆၶဝ်ႈမိူင်းထႆး ၼပ်ႉပဵၼ်လၢႆလၢၼ်ႉၵေႃႉ။ မိူင်းႁူမ်ႈတုမ်မိူင်းလၢဝ်း မိူင်းၶမဵၼ်ၼႆႉသေ လႆႈဢွၵ်ႇပၵ်းပိူင်မၢႆမီႈ တႃႇႁႄႉၵင်ႈလွင်ႈမၼ်ႈၵိုမ်း ၸိုင်ႈမိူင်းပိူၼ်ႈယူႇ။ တေလႆႈႁၼ်တႄႇဢဝ်တီႈႁဵတ်းသၢင်ႈၵၢၼ်ငၢၼ်းမဵဝ်းလႂ် ပဵၼ်သုၼ်ႇတႃႇၵူၼ်းႁႅင်းၵၢၼ်ယၢၼ်မိူင်း တေလႆႈႁဵတ်း ဢမ်ႇလႆႈႁဵတ်း၊ ႁဵတ်းၽိတ်းပၵ်းပိူင်မဵဝ်းလႂ် တေလိုပ်ႈဢွၵ်ႇမိူင်းထႆး၊ လွင်ႈမၢႆၾၢင်လုၵ်ႈဢွၼ်ႇႁႅင်းၵၢၼ် ဢၼ်ၵိူတ်ႇဢွၵ်ႇမိူင်းထႆး၊ ၵၢၼ်ၵူတ်ႇထတ်းၸႅတ်ႈၶိုၼ်းဝတ်းဝႂ်ထႆး ၸိူဝ်းၼႆႉ ပဵၼ်လွၵ်းလၢႆးၵႅတ်ႇၶႄဝၢၼ်ႈမိူင်းလႄႈ ပုၼ်ႈတႃႇၵူၼ်းမိူင်းပိူၼ်ႈ။ ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇ။ ႁဝ်းပဵၼ်ၵူၼ်းမိူင်းတႆးၵေႃႉၼိုင်ႈ မီးၽႅၼ်ႇလိၼ်ဝၢၼ်ႈမိူင်း မီးသုၼ်ႇတႃႇၸတ်းပွင်လႆႈ ၼင်ႇထၢင်ႇႁၢင်ႈလွတ်ႈလႅဝ်း လၢတ်ႈဢဝ်လၢႆလၢႆ ဢမ်ႇႁဵတ်းသင်ၵေႃႈ ဢမ်ႇမီးတီႈပွင်ႇသင်။ ၼင်လိၼ်မိူင်းၼႆႉ ဢမ်ႇပၢႆႈၽၢတ်ႇယၢၼ်ႁဝ်းၵႂႃႇ ၵူၺ်းၵႃႈ ပေႃးႁဝ်းပၢႆႈၽၢတ်ႇယၢၼ်ပႅတ်ႈမၼ်းၵေႃႈ ပိူၼ်ႈတေမႃးယူႇၼိူဝ်မၼ်း ၵမ်းလိုၼ်းမႃး ၶွင်ႁဝ်းတေပဵၼ်ၶွင်ပိူၼ်ႈ။ ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇၼႆၼၼ်ႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း လႅၵ်ႈလၢႆႈမႃးၸိူင်ႉၼႆ ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း လႅၵ်ႈလၢႆႈမႃးၸိူင်ႉႁိုဝ်ၵေႃႈယဝ်ႉ မေႃယူႇမေႃသဝ်းၸွမ်းငဝ်းလၢႆး ဢမ်ႇပၢႆႈၽၢတ်ႇယၢၼ်ဢွၵ်ႇပႅတ်ႈၼႂ်းၼင်လိၼ်ၼႆႉ ၸင်ႇပဵၼ်လွင်ႈႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၸႅတ်ႈၸၢင်ႇ။ ၽဝၵူၼ်းၼႆႉ ၼမ်ႉသၢႆတီႈလႂ်ၸႂ်လီတီႈၼၼ်ႈ၊ တီႈလႂ်ႁဵတ်းႁႃၵိၼ်ငၢႆႈလႄႈ ငိုၼ်းလႆႈၼမ် တေၵႂႃႇတၢင်းၼၼ်ႉ။ ၵူၼ်းမိူင်းႁဝ်းသမ်ႉ တူၵ်းယူႇၶမ်ဝႆႉၼႂ်းၵႄႈ ၵၢၼ်မိူင်းဢမ်ႇသုၵ်ႉဢမ်ႇလိပ်း၊ ၵၢၼ်ၵႃႉၶၢႆ ၵၢၼ်မၢၵ်ႈမီးဢမ်ႇလီ၊ ၶၼ်ငိုၼ်းတူၵ်းတႅမ်ႇ ႁႃၵိၼ်ယၢပ်ႇ၊ ၵၢၼ်ႁၢပ်ႇထၢမ်းၼႃႈဝၢၼ်ႈတႃသူၼ်ၼမ်ၼႆၵေႃႈ ပဵၼ်ႁႅင်းဢီးႁႂ်ႈၵူၼ်းမိူင်းဢွၵ်ႇမိူင်းၵႂႃႇ။ ငဝ်းလၢႆးၸိူဝ်းဢၼ်လၢတ်ႈမႃးၼႆႉ ပဵၼ်ယွၼ်ႉၽူႈဢွၼ်ႁူဝ်ဝၢၼ်ႈမိူင်း ဢမ်ႇၸႂ်ႈၼိူဝ်ႉလိူတ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ႁဵတ်းပဵၼ်မႃးလွၼ်ႉလွၼ်ႉ။ ထႅင်ႈလွင်ႈၼိုင်ႈၵေႃႈ ပဵၼ်ယွၼ်ႉၶုၼ်မိူင်းယိပ်းၵမ် လွၵ်းပိူင်ၸဝ်ႈဢႃႇၼႃႇသိုၵ်း ႁဵတ်းပဵၼ်မႃး ႁၼ်ယူႇတႂ်ႈတႃ။ ဝၼ်းမိူဝ်ႈၼႆႉ ၸၢဝ်းၶိူဝ်းမၢၼ်ႈ ၼင်ႇၵၼ်တိုၵ်းၵၼ်ၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ်လႄႈ ႁဵတ်းလီတေႃႇၵၼ်ဢမ်ႇၸႂ်ႈ။ ယွၼ်ႉပဵၼ်ယိပ်းၵမ်ဝႃႇတ ၵူၼ်းၶိူဝ်းယႂ်ႇ ၸဝ်ႈဢႃႇၼႃႇသိုၵ်း ၽွင်းငမ်းဝၢၼ်ႈမိူင်း ႁိမ်ဢႃႇၼႃႇဝၢၼ်ႈမိူင်းလႄႈ ၸင်ႇမၢင်ႇၵၼ်ပဵၼ်ၽိုၼ်းပဵၼ်ၾႆးယူႇ ၵူႈဝၼ်းဝၼ်း။ ဢၼ်ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉၵေႃႈ ပဵၼ်ယွၼ်ႉႁိမ်ဢႃႇၼႃႇဝၢၼ်ႈမိူင်းၸၢဝ်းၶိူဝ်းမႃးလႄႈ ၸင်ႇမၢင်ႇၵၼ်မႃး ပီယၢဝ်းၶၢဝ်းႁိုင်ၼၼ်ႉယဝ်ႉ။ လွၼ်ႉၵႅၼ်ႇႁူဝ်ႁုပ်ႈမၼ်းၵေႃႈ ႁႂ်ႈႁဝ်းပဵၼ်ၵူၼ်းၵူဝ်၊ ၵူဝ်ဢမ်ႇမီးၽႅၼ်ႇလိၼ်ယူႇ၊ ၵူဝ်ပဵၼ်ၵူၼ်းႁၢမ်းဝၢၼ်ႈမိူင်း၊ ၵူဝ်ပဵၼ်ၵူၼ်းဢမ်ႇမီးတီႈၽုၵ်ႇသွမ်ႈႁဵတ်းႁႃၵိၼ်၊ ၵူဝ်ပဵၼ်ၵူၼ်းဢမ်ႇမီးတီႈပူၵ်းသဝ်းႁိူၼ်းယေး၊ ပေႃးဢမ်ႇၼၼ် တေပဵၼ်ၵူၼ်းၵၢင်လၢႆ၊ တေပဵၼ်ၵူၼ်းၼႃႈလဵၵ်ႉ သဝ်ႈမွင်ယူႇၼႂ်းၵႄႈၵူၼ်းတင်းလၢႆ။ ယူႇထၢင်ႇသဝ်းၼိူဝ်ၽႅၼ်ႇလိၼ်လႄႈ လုၵ်ႉၽိုၼ်ႉတေႃႇသူႈၽူႈၶႂၢၵ်ႈမိူင်းၼႆႉၵေႃႈ ပဵၼ်ၵၢၼ်ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ဢၼ်မီးၵုင်ႇမုၼ်ယႂ်ႇလူင် လွင်ႈၼိုင်ႈၼၼ်ႉယဝ်ႉၼႆၶႃႈ။ တႅမ်ႈလွႆလၢဝ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇလွင်ႈၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇႁၼ်ထိုင်ၸွမ်းပွင်ႇၵႂၢမ်း ဢၼ်တီႈႁဝ်းၶႃႈထွမ်ႇၵႂႃႇၼႆႉၶႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ၽဝၸၢတ်ႈပၢၼ် ဢၼ်လႆႈၵႂႃႇယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉ မၼ်းမိူၼ်ႁိုဝ်ၽွင်ႈ ဢယႃႇသႃႇမၼ်း လႆႈၼႃႈလဵၵ်ႉႁႃႉ လႆႈၼႃႈယႂ်ႇႁႃႉ ၸိူင်ႉႁိုဝ်ၼႆ ဢုပ်ႇဢူဝ်းၼႄၵၼ်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။